ႁဝ်းထုၵ်ႇလီဝူၼ်ႉ ဢမ်ႇတႅၼ်းၶိုၼ်း ၶွပ်ႈၵုင်ႇမုၼ်ၶဝ်ၵေႃႈယဝ်ႉ သင်ဢမ်ႇလိုမ်း ပႅၵ်ႉသေၶိူဝ်းႁဝ်းၼႆႉ ဢၼ်ၶဝ်တၢႆယွၼ်ႉၶိူဝ်းႁဝ်းတင်းသဵင်ႈ သင်မူတ်းဢွၵ်ႇလႆႈၶိုၼ်း တိုၼ်းပူၵ်းမိုဝ်းယုမ်ႇဝႆႈယူႇ။ ယႃႇလိုမ်းၶိူဝ်း ယႃႇၸွမ်းမိူဝ်း ဢၼ်ၶိူဝ်းၾိင်ႈထုင်းသၢၼ်ၽၢတ်ႇၵၼ် တူၺ်းၶိုၼ်းလိုဝ်ႈ ၶိူဝ်းႁဝ်းပဵၼ်သင် တေႃႇၼူၵ်ႉလူယင်းၶဝ် မေႃႁၵ်ႉၶိူဝ်းၶဝ် သူတင်းႁဝ်း ပဵၼ်ၶိူဝ်းၵူၼ်း ပဵၼ်တႆးမႃးသေ တေလိုမ်းတႆးၼႆ မၼ်းႁၢႆႉသေၼူၼူ။ ၶႂ်ႈမွၵ်ႇလၢတ်ႈၼၢင်းႁူႉလႅင်းႁၼ် ၼိမ်တူဝ်ၸႂ် ၼၢင်းယႃႇပေဝူၼ်ႉၶိတ်း ပုတ်ႉထၸဝ်ႈ ၶိူဝ်းယိင်းတႆးႁၢင်ႈလီဢိူၺ်း ႁွမ်မိုဝ်းတႆး ဢဝ်ၸႂ်တႆးႁဵတ်းၽူဝ် လိူတ်ႈငၢတ်ႈလိူတ်ႈႁတ်းယိင်းၶိုၼ်း တူၺ်းႁၼ်ပေဝူၼ်ႉၵႂၢင်ႈၼႃႇၼႃႇ ၶႂ်ႈသင်ႇလၢတ်ႈၼၢင်းပွၵ်ႈၵမ်းသွင်။ ၵူႈၵေႃႉၵူႈၵူၼ်းၶႃႈ ယူႇလီမီးငိုၼ်းၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ။ ယိၼ်းၵႄႈၶႃႈလႃႈ သဵင်တူပ်းမိုဝ်းၶႃႈ သဵင်တူပ်းမိုဝ်းၶႃႈ။ ဢူဝ်ႇၶေႇ ယိၼ်းၸူမ်းၼႆၶႃႈ။ လိူဝ်သေၼၼ်ႉၵေႃႈ သၢဝ်ဢွၼ်ႇၵေႃႈ သွင်ႁၢင်ႈလဝ်းထႅင်ႈၶႃႈၼေႃႈ။ ၵွပ်ႈၼၼ် ၶႃႈၶႂ်ႈဢဝ် တၢင်းၵႂၢမ်းဢၼ်ၸိုဝ်ႈဝႃႈ ၼၢင်းႁၢင်ႈလီၼၼ်ႉသေ ယွင်ႈယေႃးပၼ် သူၸဝ်ႈၶႃႈ။ မႂ်ႇသုင်ၶႃႈ။ ပေႃးတူၺ်းမၼ်းယူႇ မဝ်ယွင်ႈၸွမ်း တူဝ်ၶိင်းဢွၼ်ႇမၼ်း ႁၢင်ႈယိင်းငႄႈၼႂ်းတႃ ႁၢင်ႈလီၸိူင်ႉၼင်ႇ ၼၢင်းၽီပိူၼ်ႈဝႃႈ ၶူၼ်ႁူဝ်ႁၢင်ႈယၢဝ်း ပဵင်းထိုင်ဢႅင် တၢင်းလၢတ်ႈၵေႃႈ ယိၼ်းသဵင်ဝၢၼ်ၶေႃး တၢင်းသဝ်းၵေႃႈ သမ်ႉမီးဢိင်ႇသလီႇၼႃႇ ၼၢင်းႁၢင်ႈလီဢိူၺ်း။ မိူဝ်ႈၼွၼ်းယဝ်ႉ တိုၵ်ႉဝူၼ်ႉယႃႈ ၼွၼ်းၾၼ်တၢင်းၶိုၼ်းဢိူၺ်း လွင်ႈဢၼ်ဝႃႈမၼ်းႁၢင်ႈလီ ထိုင်လႂ်ၵေႃႈမီးၼႂ်းငဝ်းၼႃႈၸႂ် ၼၢင်းႁၢင်ႈလီဢိူၺ်း။ ၸႂ်ႁဝ်းယွၼ်းႁႃ ၼွင်ႉယႃႇပႆ ၸႂ်ႁၵ်ႉၵမ်ႇသီ သိမ်းသိုင်ႇလႆႈယဝ်ႉလႄႈ ၵူၼ်းႁၢင်ႈၸႃႉၼင်ႇ မၢဝ်ႇပီႈၵူၼ်းၽၢၼ် မွၵ်ႇလၢတ်ႈၶေႃႈၵႂၢမ်းႁၵ်ႉဢွၼ်ႇၼႆႉ ပေႃးၼွင်ႉလဝ်ႈယိၼ်းပဵၼ်လိူၼ်လႅင်းလႅင်း ၸႂ်ႁဝ်းသမ်ႉယိၼ်းပဵၼ်ၼွၼ်းၼိူဝ် ၼၢင်းၸွမ်းတူၺ်းထိုင်ပၼ် တူၺ်းၸွမ်းၼၢင်းႁၵ်ႉဝႆႉ ၸိူင်ႉၼင်ႇငဝ်းၼွင်ႉဢိူၺ်း လွင်ႈဢၼ်ပိူၼ်ႈၶႂ်ႈမႃးယႃႉၼၼ်ႉ ပဵၼ်ႁိုဝ်ပဵၼ်ဢၼ်ႁႄႉၵင်ႈတႃႇၼၢင်း ၼၢင်းႁၢင်ႈလီဢိူၺ်း။ ယဝ်ႉလႄႈ ၵူၼ်းႁၢင်ႈၸႃႉၼင်ႇ မၢဝ်ႇပီႈၵူၼ်းၽၢၼ် မွၵ်ႇလၢတ်ႈၶေႃႈၵႂၢမ်းႁၵ်ႉဢွၼ်ႇၼႆႉ ပေႃးၼွင်ႉလဝ်ႈယိၼ်းပဵၼ်လိူၼ်လႅင်းလႅင်း ၸႂ်ႁဝ်းသမ်ႉယိၼ်းပဵၼ်လဝ်ႈၼိူဝ် ၼၢင်းၸွမ်းတူၺ်းထိုင်ပၼ် တူၺ်းၸွမ်းၼွင်ႉႁၵ်ႉဝႆႉ ၸိူင်ႉၼင်ႇငဝ်းၼွင်ႉဢိူၺ်း လွင်ႈဢၼ်ပိူၼ်ႈၶႂ်ႈမႃးယႃႉၼၼ်ႉ ပဵၼ်ႁိုဝ်ပဵၼ်ဢၼ်ႁႄႉၵင်ႈတႃႇၼၢင်း ၼၢင်း ၸဝ်ႈသိင်ႇၶမ်းၶႃႈၼေႃႈ။ ၵမ်းၸွင်ႇယၢမ်းထႅင်ႈၶႃႈ။ တၢင်းဝဵင်းတႆးပွတ်းႁွင်ႇၼႆႉ တီႈတၢင်းမူႇၸေႊ လႆႈမႃးပျေႃႇမွၼ်းတူၼ်ၸႂ် ပီႈၼွင်ႉၶဝ်ၼႆႉ တီႈပဵၼ် မီးတၢင်းၸူမ်းသိူဝ်း တီႈတီႈၼႆႉၼေႃႈ။ ၸိူင်ႉၼၼ် တေလႆႈၵႂၢမ်း ဢၼ်မေႃသွၼ်ၼၢင်းၼုမ်ႇၸမ်ၶဝ် တေပၼ်ဝႆႉတၢင်းၵွၼ်ႇၼႆႉၸိုင် ႁူႉႁၼ်ထိုင်လႆႈတႄႉၼႆ တေမေႃၸႂ်ပၼ်ပီႈၼွင်ႉၶဝ်ၶႃႈ။ ထွမ်ႇမႃးသေၵမ်းၶႃႈ။ လွင်ႈတၢင်းႁူႉလႄႈၸႂ်ႁၵ်ႉ ၽွမ်ႉထဵင်ၵၼ် ပေႃးတႆးပဵၼ်ဢၼ်လဵဝ် ႁုင်ၽၵ်းၶဵဝ် တေပဵၼ်ၼႂ်းသင်တႆးယၢမ်းႁၵ်ႉၸႂ် ၽိူဝ်ႇတေလုမ်းၶူဝ်း ပေႃးတႆးမီးၸႂ်ၵေႃႈ တေပဵၼ်ၶူဝ်း ႁဵတ်းႁႂ်ႈပိူၼ်ႈတႆး သင်တႆးယၢမ်းမေႃႁႂ်ႈၵွင်ၵူၼ်းယၢဝ်း ဢမ်ႇမေႃသဵင်တႆး မႃးတႆးပေႃး ၶၼ်တႆးတေတူၵ်းထႅင်ႈ ၼမ်ႉၽၵ်းတႆးဢမ်ႇႁႅင်ႈ ယႃႇဢဝ်ၼမ်ႉၽၵ်းပၼ်မႃးထႅင်ႈလႄႈၼႃႈ ပေႃးၽူၼ်မႃး ႁႂ်ႈသူပ်းၵူၼ်း ၶူဝ်းတႆးပႆသီ ယႃႇဢဝ်ၶူဝ်းၼုင်ႈပၼ်မႃးထႅင်ႈလႄႈၼႃႈ ၶူၼ်ႁူဝ်တႆး ဢမ်ႇပႆႇငေႃး ယႃႇႁႃၸူးပိူၼ်ႈၵူၼ်း ၼမ်ႉႁဝ်းဢမ်ႇၽူၼ်း ႁႂ်ႈၸွႆႈၵၼ်သုၼ်ၾႆးတႆး ဢမ်ႇၼၵ်းႁႂ်ႈၸွႆႈၵၼ်သွၼ်ထႅင်ႈ ဢမ်ႇႁူႉႁႂ်ႈၸွႆႈၵၼ်ၼႄတၢင်းဢိူဝ်ႈ ပီႈၼွင်ႉတႆး ၶႂ်ႈၸႂ်ပၼ်လႄႈ ၼွင်ႉတႆး ၶႂ်ႈၸႂ်ႁူႉလႄႈ။ တီႈႁဝ်းလႆႈႁွင်ႉမႃးသေလႄႈ ႁဝ်းတေႁဵတ်းပၢင်ၵုမ်ၵၼ် ႁဝ်းဢုပ်ႇဢူဝ်းၵၼ် တႃႇတေပဵၼ်ပွႆးပီမႂ်ႇတႆးႁဝ်းၼႆႉၵႂႃႇ။ ဢမ်ႇၸႂ်ႈၵႂႃႇပၢတ်ႇၶဝ်ႈၶႃႈၼႆႉၼေႃႈ။ ဢေႃႈ ပၢတ်ႇၶဝ်ႈၶႃႈ၊ ပေႃးလႆႈၵႂႃႇယိပ်းၵၢႆးၶႃႈ။ ဢေႃႈ ၵႂႃႇယိပ်းၵၢႆး။ ပေႃႈသူၼႆႉ မၼ်းၸရၢမ်းယူႇ ပိူၼ်ႈၵႂႃႇယိပ်းၶဵဝ်ႈ ပၢတ်ႇၶဝ်ႈၼႆႉ။ မႄႈယိပ်းဢႃႈၼေႃႈ။ ဢေႃႈ မႄႈယိပ်းဢႃႈၼေႃႈ။ ပိူၼ်ႈၼၼ်ႉ ႁဝ်းတေတိူင်ႇပၢင်ၵုမ်ဢူဝ်းၵၼ် တႃႇႁဝ်းတေႁဵတ်းပွႆးပီမႂ်ႇတႆးၼႆႉ ႁဝ်းတေဝႃႈၸိူင်ႉႁိုဝ် တေလႆႈၸႂ်ၵၼ်ၸိူင်ႉႁိုဝ်။ ႁဝ်းသမ်ႉပဵၼ်တႆး ထိုင်မႃးလိူၼ်ၸဵင်ၼႆႉ ႁဝ်းလူဝ်ႇလႆႈႁဵတ်းပွႆးပီမႂ်ႇတႆးၼႆႉ ႁဝ်းသမ်ႉပဵၼ်တႆးၼႆႉ ႁဝ်းဢမ်ႇလီလႆႈလိုမ်း ၽိင်ႈငႄႈၽိင်ႈထုင်းႁဝ်းၵႂႃႇ။ ၸႂ်ႈၶႃႈ ၸႂ်ႈၶႃႈၼေႃႈ။ ဢၼ်ၼႆႉ ပေႃးႁဝ်းၶႃႈလိုမ်းပႅတ်ႈ ၽိင်ႈငႄႈၽိင်ႈထုင်းႁဝ်း မိူဝ်းၼႃႈၶႃႈ ပၢႆမႃးၵမ်းၼၼ်ႉ လုၵ်ႈလၢၼ်ႁဝ်းၵေႃႈ တေဢမ်ႇႁူႉၸၵ်းဢဝ်ၶႃႈၼႃႈ။ ဢၢႆႈတိုဝ်ႉၼႆႉၶႃႈၼႃႈ။ မၼ်းၸလၢႆးယူႇဝႃႈ။ လုၵ်ႈၸဝ်ႈယူႇလၢႆၵိၼ်ၵၼ်ၼေႃႈ။ ယူႇလၢႆ။ တီႈႁၢင်ႈၽၢၼ် မႃးယွၼ်းၼီႈၼႃႈ။ ႁႃး။ မႃးယွၼ်းၼီႈၵၼ်ၼႃႈ။ ၸႂ်ႈ ႁဝ်းၽူႈၵၢင်ႉႁွင်ႉမႃးၼႆႉ ႁဝ်းမႃးတိူင်ႇပၢင်ဢုပ်ႇဢူဝ်းၵၼ် တႃႇတေႁဵတ်းႁဵၼ်းပွႆးပီမႂ်ႇတႆးၼႆဝႃႈ မိူဝ်ႈလဵဝ်ၼႆႉ ႁဝ်းတိုၵ်ႉမႃးဢုပ်ႇဢူဝ်းၵၼ်ၼႆၼႆႉ။ ဢေႃႈ ပွႆးပီမႂ်ႇတႆး မၼ်းလူဝ်ႇႁဵတ်းဢၼ်မိူဝ်ႈလႂ်ဝႃႈ ၵူႈၵႃႈတူၵ်းလိၼ်ၼႃႇ။ ပီမႂ်ႇ ဢၼ်ၼႆႉ မၼ်းမဝ်းလဝ်ႈၼႃႇ။ မၼ်းမဝ်းလဝ်ႈၼႃႇ။ မဝ်းလဝ်ႈ မဝ်းလဝ်ႈ ဢိတ်းသုတ်းထွင်ႈၵဝ်ၼႆႉ။ ႁႃး ဢလူဝ်း ႁဝ်းတေႁဵင်းမၼ်းၼႃႇ တေသွမ်ႈမၼ်းဢေႃႈ မိူဝ်ႈၼႆႉ။ ပေႃးမီးပီမႂ်ႇ သူၵေႃႈမီးပီမႂ်ႇ။ မႃးၵႂႃႇ မႃးၵႂႃႇ ဢၢႆႈၶီႈလဝ်ႈ။ ၼၼ်ႉ ၼၼ်ႉ မၼ်းတေပိတ်းမၼ်းဝႆႉ ဢၢႆႈတႆး။ ၵဝ်ဝႃႈၼၼ်ၼႃႇ။ မၼ်းပဵၼ်ႁၢင်ႈ ၵဝ်ၵေႃႈတေယဵၼ်လႆႈၼႃႇ ၵဝ်ၼႆႉတႄႉ။ ပဵၼ်ႁၢင်ႈၼႃႇ။ မၼ်းမဝ်းလဝ်ႈယူႇ။ မဝ်းလဝ်ႈၵေႃႈ မႃးမိူဝ်းဢႃႈ မႃးမိူဝ်း ၵဝ်ၶႂ်ႈယဵၼ်ၵႂၢမ်းမႃးၼႆႉ ၵႂၢမ်းၸိုၼ်ႈၸႂ်ၼႆႉ ၵႄႈပၢင်ၵုမ် မႃးၵႂႃႇလႃႈ ဢၢႆႈၶီႈလဝ်ႈ။ ၶႂ်ႈႁႂ်ႈသူႁဵတ်းပီမႂ်ႇတႆးဢေႃႈ။ မႃး မႃး ဢၼ်ၼႆႉလူး မႃး မႃး ပေႃႈမူၼ်း မႃးၼႆႉလူး။ မႃး မႃး ပေႃႈမူၼ်း ၸႃႉၼႃႇ။ မႄႈမႃးပဵၼ်ၽႂ် မႄႈမႃးပဵၼ်ၽႂ်။ မႄႈၵဝ်ဢႃႈ။ မႄႈၵဝ်ၼႆႉ ဢေႃႈ ပဵၼ်တႆးၵႃႈ ပဵၼ်တႆးၵႃႈ။ ပဵၼ်တႆးမႃး ယႃႇႁႂ်ႈႁဵတ်းပီမႂ်ႇတႆး ယႃႇမႃးလၢတ်ႈၵူၺ်းလူး ဢၢႆႈမႃးၼႆႉမၼ်း။ ဢမ်ႇၸႂ်ႈ သူၼႆႉ ဢၼ်ၶွင်ၶဝ်ၼႆႉ ထွမ်ႇၽိတ်း ၵေႃႈဝႃႈ သူလီႁဵတ်းပီမႂ်ႇတႆး ၵေႃႈဝႃႈၼႆလူး။ ပိူၼ်ႈႁဵတ်းပၢင်ၵုမ်ဝၼ်းၼႆႉ ပိူၼ်ႈတေႁဵတ်းပီမႂ်ႇတႆးဢႃႈ ဝႃႈၼႆ။ မႂ်းႁႂ်ႈမႃးသုၵ်ႉသၵ်ႉသေႁိုဝ်လႃႇ။ ၵေႃႈသုၵ်ႉသၵ်ႉ ၸဝ်ႈၵဝ်ၵေႃႈ သူႁဵတ်းၼႆ ၵဝ်မႃးၸႂ်ႉႁဵတ်း။ ၵပ်းၵဝ်တိၼ်ပူတ်ႇမၼ်းမႃး။ တင်ႈဝႆႉ။ ဢၼ်ၼႆႉ မိူဝ်းလႃႈ မၼ်းမိူဝ်းလႃႈ မၼ်းပၢင်မၼ်းယုင်ႈၼႃႇ မၼ်းၼႆႉ။ ၽၢႆႇတႃႇတေၵႂႃႇႁၢင်ႈႁႅၼ်း တီႈႁူင်းၼႄပိုၼ်း ၸဝ်ႈၶူးမေႃႁဝ်းလႄႈသင်ၼေႃႈ။ ၽၢႆႇလဵင်ႉလူပီႈၼွင်ႉလႄႈသင် ၽၢႆႇၸတ်းၵၢၼ်ၼႂ်းပၢင်ပွႆးႁဝ်း တင်းၵူၼ်းတင်းသဵင်ႈ ႁဝ်းလူဝ်ႇၸတ်းၵၼ်ၼၼ်ႉၼႃႇၼေႃႈ။ ပေႃးႁဝ်းမီးၶေႃႈၸတ်းၵၼ်ၸိူင်ႉၼႆ ႁဝ်းၵေႃႈလူဝ်ႇႁဵတ်းသင်ဢဝ်ၼႃႇ။ ပေႃးၼႆၵေႃႈ ပေႃးၼၼ်ၵေႃႈ ႁဝ်းလိုၵ်ႉၵိုတ်းပၢင်ၵုမ်ႁဝ်းၵေႃႈလႆႈ။ ပေႃးၼၼ်ၵေႃႈ လီၵၼ်ၼေႃႈ။ ၶႄႇၵလႃး ၶၢင်ယၢင်း ၵူႈမဵဝ်းမဵဝ်း ပိူၼ်ႈမီးပီမႂ်ႇ။ ႁဝ်းတေႁဵတ်းပီမႂ်ႇၼႆႉ တိုၵ်ႉၶၢၼ်ၸႂ်။ ၵဝ်ဢၢင်ႈၵႂႃႇလၢတ်ႈပၼ်ၶဝ် ဢၢင်ႈၵႂႃႇႁႂ်ႈၶဝ်ႁူႉထိုင် ၵႃႈၶၼ် လွင်ႈပဵၼ်မႃးဝၼ်းပီမႂ်ႇ ၶဝ်ဢမ်ႇသႂ်ႇၸႂ်။ ၶဝ်ထၢင်ႇၵဝ်ပဵၼ်လူၺ်ႈ ထိုင်ၵဝ်မဝ်းၵေႃႈ ၵဝ်မဝ်းလဝ်ႈတႆးဢႃႈ၊ ၵဝ်ၵိၼ်ၶဝ်ႈၼဵဝ်တႆးဢႃႈ၊ ၸႂ်ၵဝ်တိုၼ်းပဵၼ်တႆး။ မႆႈပေႃႈၵဝ် မႆႈၸႂ်မႆႈၶေႃးၼႃႇ လႆႈၽူဝ်ၵေႃႈမိူၼ်ၼႆ လူဝ်ႇဝႆႉၵဝ်လီ မႆႈၸႂ်မႆႈၶေႃး လူဝ်ႇတႄႉတႄႉဝႃႈၼႆ မႃးၵေႃႈမႃးႁေပေႃႈ။ ဢူၺ်း ၶမ်ႈၵေႃႈၶမ်ႈမႃး ၼႆ ၵၢင်ဝၼ်းၵေႃႈ ပေႃးလီတူၺ်းဝႃႈ မႃးၵေႃႈမႃး။ လဝ်ႈ ဢူၺ်း ၸူးလူး ဢမ်ႇမီးၶဝ်ႈၵပ်း ၼွၼ်းဢမ်ႇလပ်း ဢမ်ႇမီးသဝ်ၵွတ်ႇ။ ၼႄႈ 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 သူ။ မႂ်ႇသုင်ၼႄႈ။ ဢေႃႈ ပီမႃးမႂ်ႇသုင်ဢီႈသင်လႄႈ ၼႆႁိုဝ် ႁူႉႁူႉဝႃႈ ႁဝ်းၵေႃႈလူႉတီႈ။ ၸမ်ဝၼ်းပီမႂ်ႇ တႆးႁၼ်တႆးလူဝ်ႇလႆႈမႂ်ႇသုင်ၵၼ် မႂ်ႇသုင်ၼႄႈ ထႅင်ႈၵမ်း။ ဢေႃႈ မႂ်ႇသုင်မႃးယူႇတႂ်ႈမႂ်ႇသုင် မႂ်ႇသုင်လူင်းဝၢင်းတႂ်ႈၵေႃႈတႂ်ႈၵေႃႈ။ ၽၢႆႇတၢင်းတႂ်ႈမႂ်ႇသုင်ႁူၺ်ႈယႃႈၼၼ်ႉၼႃႇ ၵေႃႈမႂ်ႇသုင်။ ၼႆႉမႃး ၼႆႉမႃးလႃႈ ၼႆႉသူလူး သူၵေႃႈပၢင်ၵုမ်မႃး ပိူၼ်ႈဝႃႈႁိုဝ်လၢႆလၢႆၽွင်ႈ လွင်ႈယူႇလွင်ႈၵိၼ် ပၵ်းပိူင်ၵူၼ်းၼႆႉ မၼ်းမိူၼ်ႁိုဝ် ၵူၼ်းၼႆႉႁဵတ်းပွႆးပီမႂ်ႇတႆးၼႆႉ မၼ်းမိူၼ်ႁိုဝ်လႃႇ သူလၢတ်ႈၼႄႁဝ်းၽွင်ႈလူး။ ပီမႂ်ႇတႆးၼႆႉ ၶဝ်ၶၢၼ်ၸႂ်။ ၸႂ်ဢိူဝ်ႈ မိူဝ်ႈဝၼ်းၼႆႉ မႂ်းလႆႈၶၢၼ်ၸႂ်ထူၼ်ႈဢဝ်ၼႆ။ ၵေႃႈၶၢၼ်ၸႂ်။